ၸပ်းၵၼ်ၵူၺ်းဢႃႈ။ ႁိုဝ်ၵေႃႈ ႁဝ်းပဵၼ်မိူင်းပီႈမိူင်းၼွင်ႉၵူၺ်းၼႆ ဢဝ်ၵႂၢမ်းလီၵႂၢမ်းဝၢၼ်ၼႃႇ ၸႂ်ႈသိုဝ်ႈၵေႃႈ ဝႃႈတေႃႇၶႄႇၼႃႇ။ ၵူၺ်းၵႃႈ ၶႄႇၼႆႉ ၼႂ်းၵႂၢမ်းမၢႆၶွင်မၼ်းၼႆႉ မၼ်းမၵ်းမၼ်ႈ ႁဝ်းပဵၼ်မိူင်းမၢၼ်ႈၼႃႇလူး၊ မၼ်းဢမ်ႇၸႂ်ႈမၵ်းမၼ်ႈပဵၼ်မိူင်းတႆးလူးၼႃႇ။ ႁဝ်းပဵၼ်ၸုမ်းယူႇၵွင်ႈၵၢင်ႇၸၢဝ်းၶိူဝ်းလုၵ်ႉၽိုၼ်ႉၼႆႉ ၸုမ်းမၼ်းၶႂ်ႈႁူႉဝႃႈ ႁဝ်းပဵၼ်ႁႅင်းလႆႈတႃဝၼ်း ႁဝ်းပဵၼ်ႁႅင်းတွၼ်ႈတႃႇတႃဝၼ်းတူၵ်းလႆႈၵႃႈႁိုဝ် မၼ်းၶႂ်ႈႁူႉမွၵ်ႈၵႃႈၼႆႉၵူၺ်းၼႃႇ။ ၵႃႈၼႆႉ ပေႃး RCSS မၢင်ဢဝ်ၼႆ မၢင်ဢဝ် ၸုမ်းသွင်ၸုမ်းမၢင်ပေႉ သၢမ်ၸုမ်းမၢင်ပေႉ သီႇၸုမ်းမႃးၼႆႉ ၶူဝ်းၵေႃႈမႃးႁႅင်း RCSS မၼ်းမီးၵႃႈၼႆႉဢေႃႈၼႆႉ။ ဢေႃႈ မၼ်းလႆႈတၢင်းၸွႆႈထႅမ်တၢင်းတႃဝၼ်းတူၵ်းတႄႉတႄႉၵႂႃႇလူးၼႆႉၼႆႉ။ ၸင်ႇဝႃႈမၼ်းၵေႃႈပွႆႇႁႂ်ႈဝႃႉၶဝ်ႈမႃးၵေႃႈ တိုၵ်းဝႆးဝႆး တိုၵ်းၵႅမ်ၵႅမ်ၼႃႇ။ ဝႃႈၵမ်းလိုၼ်းမႃးၼႆႉ ၶွင်ႇသီႇၶိုၼ်းၸိုင်ႈတႆးလႆႈသုမ်းၵႂႃႇၼႆႉ ယွၼ်ႉပိူဝ်ႈသင် ယွၼ်ႉပိူဝ်ႈလူမ်ႉငႅၼ်ႇၶႄႇၼႆႉ။ ပေႃးဢမ်ႇႁူႉလႆႈလူမ်ႉငႅၼ်ႇမၢၼ်ႈၸႂ်ႈ တႄႉတႄႉၼႆႉ မၢၼ်ႈၼႆႉသုမ်းငႅၼ်ႇ RCSS ဢဝ်ဢႃႈ မိူဝ်ႈၼၼ်ႉၼႃႇ။ RCSS ၼႆႉ လူင်းလၢႆးမိုဝ်း NCA ၼႃႇ လူင်းလၢႆးမိုဝ်း NCA ၵမ်းၼႆႉ မၼ်းၼႂ်းၶေႃႈလူင်းလၢႆးမိုဝ်း ၼႂ်းၶေႃႈတူၵ်းလူင်း ၼႂ်းလူင်းလၢႆးမိုဝ်း NCA ၼႂ်းၶေႃႈတိုၵ်း ၵိုတ်းတိုၵ်းၵၼ်ၼၼ်ႉ မၼ်းမီးဝႃႈ ၼႃႈတီႈၽႂ်ထိုင်လႆႈတီႈလႂ်။ မၢၼ်ႈတႄႉ မၼ်းၶဵဝ်ႁႂ်ႈ RCSS လႄႈဝႃႉၽိတ်းၵၼ်ၼႃႇ ပၼ်မိူင်းတေႃႉမိူင်းထႃးၼႃႇ မိူင်းပၼ်ႇ ႁူဝ်မိူင်း ပေႃးဢဝ်တီႈႁူဝ်မိူင်းၵေႃႈ လႆႈမီးပၼ်ႁႃၵၼ်တင်းပျီႇတူႉၸိတ်ႉ ဢႅတ်ႉသၢမ်တူဝ်ၼႃႇ။ ပေႃးမိူင်းပၼ်ႇၼႆႉ တေဢမ်ႇမီးပၼ်ႁႃ မီးပဢူဝ်းဢိတ်းဢွၼ်ႇၵေႃႈ ပဵၼ်ပၼ်ႁႃၼၼ်ႉလႄႈ။ ပေႃးမိူင်းတေႃႉမိူင်းထႃးၼႆႉ မၢင်တင်းဝႃႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ RCSS ဢမ်ႇယွမ်းဢဝ်တီႈၼႆႈၼႃႇ။ ပေႃးဢမ်ႇဢဝ်ၵေႃႈ ၶၢမ်ႈၶူင်းမိူဝ်းတၢင်းႁွင်ႇ ၵမ်းၼႆႉ မၼ်းၶဝ်ႈထူင်ၶႄႇဢေႃႈ ၵမ်းၼႆႉ ပိူဝ်ႈမိူင်းၼၼ်ႉၼႃႇ။ မိူဝ်ႈၸဝ်ႉၼႆႉ မၢၼ်ႈလႆႈဢၢၼ်းလွၵ်ႇဝႃႈ လႆႈတႆးမၢင်ၵၼ် ၵေႃႈ RCSS ထႅင်ႈ မၼ်းႁူႉဝႃႈ ပေႃးလႆႈမၢင် ပေႃးလႆႈဢဝ်တီႈၼႆႈတႄႉ တိုၼ်းလႆႈမၢင်တင်းဝႃႉ ပဵၼ်ၽွၼ်းလီ ဢဝ်တၢင်းႁွင်ႇၼႆႉလီဢႃႈၼႃႇ။ ၵႂႃႇတၢင်းႁွင်ႇ RCSS ၼႆႉ ၽႅၼ်ႉႁႅင်းသိုင်ႈဢႃႈ မႃးတၢင်း ၵႂႃႇတၢင်းႁွင်ႇၼႆႉ လၢမ်းၵႂႃႇၵူႈတၢင်းဢႃႈၼႃႇ။ ယွၼ်ႉဝႃႈ ၶႄႇၼၼ်ႉ ႁူႉႁႅင်း RCSS ဢႃႈ ဝႃႈႁူႉႁႅင်းဢေႃႈ တၢပ်ႈပၼ်မၼ်းဝႆးဝႆးၼႃႇ တိုၵ်းယိုတ်းတဵမ်တီႈ။ မၢၼ်ႈၵေႃႈသမ်ႉ မၢၼ်ႈၵေႃႈၺႃးၶႄႇလွၵ်ႇမၼ်းၵေႃႈ မၢၼ်ႈၵေႃႈၸွႆႈၸွမ်းထႅင်ႈၼႃႇ ဢမ်ႇၸႂ်ႈၸွႆႈ RCSS ၸွႆႈ SSPP ၶဝ် ၸွႆႈဝႃႉ ယူႇတီႈၶဝ်မႃးၼၼ်ႉၵေႃႈမၼ်းၼႃႇ။ ပေႃးမၢင် RCSS ၵွႆဢႃႈ ၼႆၵမ်းလိုၼ်းမႃး မၢၼ်ႈၶိုၼ်းၵွႆၸွမ်းလင် RCSS ၼႆ ပိူၼ်ႈႁွင်ႉဝႃႈ ၵမ်တၢမ်းၸရူတ်ႇဢႃႈၼေႃႈ မၼ်းၸင်ႇ မၼ်းမႃးဝႆးၼႃႇၼေႃႈ ဢၵုသူဝ်မႃးဝႆးၼႃႇ သိုၵ်းမၢၼ်ႈၼႆႉ RCSS လႆႈထွႆ ဢမ်ႇႁိုင်ၵေႃႈ မၢၼ်ႈၵေႃႈလႆႈထွႆဢႃႈၼႃႇ။ ဢၼ်ၼႆႉ ၽႅၼ်ၵၢၼ်ၶႄႇ မၢၼ်ႈၵေႃႈၵွႆၶႄႇလွၵ်ႇဢႃႈ တႆးၵေႃႈၵွႆၶႄႇလွၵ်ႇဢႃႈၼႃႇ။ ပိူၼ်ႈႁူႉတႄႉတႄႉဝႃႈ မၢၼ်ႈလွၵ်ႇ မၢၼ်ႈလွၵ်ႇယဝ်ႉ ၶဝ်တူၺ်းပူၼ်ႉၵဵမ်းမၼ်းၼႃႇ။ ႁဵတ်းႁိုဝ်လႄႈဝႃႈ RCSS ၼႆႉ မၼ်းတူၵ်းၵဵမ်းမၢၼ်ႈဝႃႈၼၼ် ယွၼ်ႉပိူဝ်ႈ RCSS ၼႆႉ မီးၶေႃႈတူၵ်းလူင်းဝႃႈ ပေႃးႁဝ်းၵိုတ်းတိုၵ်း လူင်းလၢႆးမိုဝ်း NCA ၼႆႉ ႁဝ်းတေလႆႈထူပ်းၵူၼ်းမိူင်းႁဝ်းလႆႈလႅဝ်းလႅဝ်းလႅဝ်း တပ်ႉသိုၵ်းႁဝ်းၵႂႃႇၼႂ်းမိူင်းလႆႈၼႃႇ ၵူၺ်းၵႃႈႁဝ်းတေပွင်ႇလႅင်းၵၼ်ၼႆၵႂႃႇၼႃႇ။ ၵမ်းၼႆႉမၢၼ်ႈၼႃႇဝႃႈ မႃးလႆႈၵူၺ်းၵႃႈယႃႇပၵ်းၵွင်ႈ ၸဝ်ႈသိုၵ်းၶဝ်ဝႃႈ ပေႃးဢမ်ႇပၵ်းၵွင်ႈၼႆ ႁဝ်းဢမ်ႇၸၢင်ႈႁႂ်ႈၵႂႃႇ ႁဝ်းဢမ်ႇမီးလူင်ပွင် ပေႃးႁဝ်းၵႂႃႇ ပိူၼ်ႈမီးၵွင်ႈ ပိူၼ်ႈယိုဝ်းႁဝ်းလႆႈ ႁဝ်းဢမ်ႇမီးၵွင်ႈ ၸႂ်ႈႁိုဝ်။ RCSS ၵေႃႈယွမ်းပၵ်းၵွင်ႈၵႂႃႇ မၢၼ်ႈၼႆႉဢမ်ႇၶႂ်ႈပၼ် ပေႃးၵႂႃႇၼႂ်းဝဵင်းၼႆႉ မၢၼ်ႈဝႃႈယႃႇပေပၵ်းၵွင်ႈၵူၺ်း RCSS ဢမ်ႇထွမ်ႇမၼ်းၼၼ်ႉၼႃႇ။ ၵမ်းၼႆႉ RCSS ၵေႃႈၵႂႃႇႁူမ်ႈမိုဝ်း ၽၢႆႇတၢင်းၽဵဝ်ႈမိူဝ်ႈယၢမ်းမႃးၵမ် UNODC ၼႃႇ လႆႈငိုၼ်းမႃးတီႈၼၼ်ႈဢိတ်းၼႃႇ UNODC ၼႆႉပၼ်ငိုၼ်းမႃး မႃးၽဵဝ်ႈယၢမ်းမႃးၵမ်။ ၵမ်းၼႆႉမၢၼ်ႈဝႃႈ ပေႃးသူၽဵဝ်ႈယၢမ်းမႃးၵမ် ယႃႇပေမီးသိုၵ်း ယႃႇပေမီးၵွင်ႈ RCSS ဝႃႈ ပေႃးဢမ်ႇမီးၵွင်ႈ ႁဝ်းတေၵႂႃႇၽဵဝ်ႈ ၸုမ်းယိပ်းၵွင်ႈလူင်ၼႆႉ ၵူၼ်းဢၼ်ၶၢႆယႃႈၼႆႉၼႃႇ။ ပေႃးဝႃႈ ၵႂႃႇၽဵဝ်ႈလႆႈ မၢၼ်ႈၵေႃႈႁူႉ ၵေႃႈမႅၼ်ႈဝႃႈ ၽဵဝ်ႈၵူၼ်းယႃႈ မၢၼ်ႈၵေႃႈဢမ်ႇဝႃႈသင် ပွႆႇ RCSS ၽဵဝ်ႈ ၵူၺ်းၵႃႈ ယႃႇပေၽဵဝ်ႈယႃႈမၢၼ်ႈၵေႃႈၼႃႇ ၽဵဝ်ႈယႃႈၸၢဝ်းၶိူဝ်း။ ၵမ်းၼႆႉ ၸၢဝ်းၶိူဝ်းလၢႆၶိူဝ်းၵေႃႈဝႃႈ မႃးၽဵဝ်ႈယႃႈႁဝ်း မႃးယႃႉလၢႆးလၢႆးႁဝ်း ၵမ်းၼႆႉ RCSS လႆႈၺႃးၵိၼ် ယွၼ်ႉပိူဝ်ႈယႃႈၼႆႉၵေႃႈလွင်ႈၼိုင်ႈၼႃႇ ယွၼ်ႉပိူဝ်ႈၶႄႇလွၵ်ႇၵေႃႈလွင်ႈၼိုင်ႈၼႃႇ ၺႃးၵိၼ်မႃး ဝႃႈ RCSS ၵမ်းၼႆႉၼႆႉ ႁူႉတူဝ်လီဝႃႈ ၸႂ်ယႂ်ႇၸၢဝ်းၶိူဝ်းၵေႃႈ တႃႇတေၽွမ်ႉမၼ်းဢမ်ႇပဵၼ်ၼႃႇ တီႈၵႂႃႇၸႂ်ယႂ်ႇမိူင်းၶႄႇဝႃႈ တေလူင်းတိုၼ်းလၢင်းၵေႃႈဢမ်ႇလႆႈ ၸႂ်ယႂ်ႇတင်းလၢႆတႄႉတႄႉၵေႃႈ ဢမ်ႇထိုင်တီႈထိုင်လႅၼ် ၵေႃႈလႆႈဢဝ်ပဵၼ်တွၼ်ႈသွၼ်ၼႃႇ။ မိူဝ်ႈလဵဝ်ၼႆႉ ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ ၵိူင်းၵႂႃႇၽႂ်တႄႉဢမ်ႇၵိူင်းၼႃႇ ယူႇဝႆႉၼၼ်ႉၼႃႇ။ ပေႃးမႃးၼႂ်းၼႃႈတီႈၵေႃႈ ႁပ်ႉမိုဝ်းတိုၵ်းတၢၼ်ႇတၢၼ်ႇၼႃႇ ပေႃးဢုပ်ႇလႆႈၵေႃႈဢုပ်ႇပႆ ဢၼ်ၼႆႉငဝ်းလၢႆးဢႃႇ ဢၼ်ၼႆႉငဝ်းလၢႆး RCSS ၶႃႈၼေႃႈ။ ဢၼ်ၼႆႉႁဝ်းၶႃႈမႃးတူၺ်းငဝ်းလၢႆးမၼ်းပဵၼ်ၸိူင်ႉၼႆ။ ၵမ်းၼႆႉ တႄႇဝႃႈႁဝ်းၶႃႈမႃးတူၺ်း ဢၼ်ၶႃႈလၢတ်ႈတႄႉ ၶႃႈလၢတ်ႈလွင်ႈ TNLA လႄႈ KIA ၶႃႈၼႃႇ။ မိူဝ်ႈၸဝ်ႉမၼ်းၼႃႇ ပီႈၼွင်ႉႁဝ်းလၢႆၵေႃႉ တေဢမ်ႇလႆႈထွမ်ႇငဝ်းထွမ်ႇပၢႆမၼ်းၵေႃႈ တေဢမ်ႇပွင်ႇၸႂ်ၵေႃႈတေမီး။ ႁဵတ်းသင်လႄႈ ၶႃႈဝႃႈၼၼ်လႃႇၼႆ မိူၼ်တီႈၶႃႈမႃးလၢတ်ႈလွင်ႈ RCSS ၼႆႉ မၼ်းၺႃးၶႄႇလွၵ်ႇၸိူင်ႉႁိုဝ်ၼႆၼႃႇ ၶႃႈၶႂ်ႈမႃးတႅၵ်ႈၼႄဝႃႈ ၶၢင်ၼႆႉၵေႃႈ တေၺႃးမိူၼ်ၸိူင်ႉၼင်ႇ RCSS ၼႆႉၼႃႇ။ မွင်းဝႃႈ ၶၢင်ၼႆႉ ဢမ်ႇယိူၼ်ႉၵၼ်ႈလႆႈႁဵတ်းတိုၵ်းလႆႈလႃႈ။ မၼ်းတိုၼ်းၺႃးပၢင်တိုၵ်းၼႆႉ သၢမ်ၽၢႆႇ။ သၢမ်ၽၢႆႇၼႆႉ ၸိူင်ႉၼႆၼႆႉ မၼ်းၸိူင်ႉၵဝ်ႈၵၢင်ႉၼႆႉ မၼ်းတိုၵ်းတိုၵ်းၶၢင်ၼႆႉၼွၼ်းၼေႃႈ။ ယွၼ်ႉပိူဝ်ႈၶဝ်ႁိမ်ၵၼ်တင်း ပွတ်းလႃႈသဵဝ်ႈၶဝ် ပွတ်းလႃႈသဵဝ်ႈ ဢမ်ႇၸႂ်ႈ ၶၢင်ၼႆႉတင်းၵဝ်ႈၵၢင်ႉၼႆႉ ၶဝ်လႆႈႁိမ်ၵၼ်ပွတ်းမူႇၸေႊၼႃႇ ပွတ်းမူႇၸေႊ ပွတ်းလႃႈသဵဝ်ႈၵေႃႈ လႆႈမီးၽွင်ႈဢၼ်ၼၼ်ႉၼႃႇ သိုၵ်းၵဝ်ႈၵၢင်ႉၼႆႉ တင်းပွတ်းမိူင်းယေႃၼႆႉၶႃႈၼေႃႈ။ ၵမ်းၼႆႉဝႃႉၵေႃႈ ႁိမ်ၵၼ်ပွတ်းမိူင်းယေႃၵေႃႈၼႃႇ တင်း KIA ၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼႆ တွင်းဝႃႈ ဝႃႉၵေႃႈ ပေႃးဝႃႈမၼ်းလိုပ်ႈၶၢင်ဢွၵ်ႇလႆႈၼႂ်းမိူင်းတႆးၼႆႉ မိူင်းတႆးပွတ်းႁွင်ႇၼႆႉ ဝႃႉၵုမ်းလႆႈမူတ်းဢႃႈ။ ပိူၼ်ႈမီးၶၢင်ၶႃႈၼႃႇ။ မိူဝ်ႈလဵဝ်ၼႆႉ ၶၢင်ၼႆႉ မၼ်းၵုမ်းလႆႈဝႃႉ ၶၢင်ၵုမ်းလႆႈဝႃႉ ဢမ်ႇၸႂ်ႈ ဝႃႉမၼ်းၵုမ်းလႆႈၶၢင် မၼ်းၵုမ်းလႆႈၶၢင်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇဝႃႈ ဝႃႉၼႆႉၵေႃႈ မၼ်းၵႆႉႁူၵႆႉတႃမၼ်းၼႃႇ ၶၢင်ၼႆႉၵေႃႈၼႃႇ။ ၸင်ႇဝႃႈ ပေႃးဝႃႈ TNLA ႁဵတ်းႁႂ်ႈပၢင်တိုၵ်း KIA ၵိူတ်ႇၶိုၼ်ႈလႆႈၼႆ TNLA ၼႆႉ တေလႆႈတၢင်းၸွႆႈထႅမ်တီႈတပ်ႉသိုၵ်းဝႃႉတင်းၼမ်ဢႃႉၼႃႇ။ ယွၼ်ႉပိူဝ်ႈဝႃႉယူႇတူၺ်းၼၼ်ႉ ပေႃးဝႃႈမၼ်းၵုမ်း ပေႃးဝႃႈ TNLA တင်း MNDAA ၵဝ်ၵႆႉ လိုပ်ႈတပ်ႉသိုၵ်းၶၢင်ဢွၵ်ႇၼႂ်းမိူင်းတႆးလႆႈၼႆ ၶၢင်ၼႆႉၵုမ်းမူတ်းဢဝ်မိူင်းတႆးပွတ်းႁွင်ႇ မီးၽႂ်ဢႃႉၼႃႇ။ ဝႃႉယူႇတူၺ်းၼႆႉ ၼိုင်ႈ ႁဵတ်းၵေႃႉၸၢဝ်းၶိူဝ်း၊ သွင် ႁဵတ်းၵေႃႉသိုၵ်းမၢၼ်ႈ၊ သၢမ် ႁဵတ်းၵေႃႉမိူင်းၶႄႇၼႃႇ။ ၼႂ်းသၢမ်ၵေႃႉၼႆႉ မၼ်းဝႃႉၼႆႉ ပႅတ်ႈၸုမ်းလႂ်ဢမ်ႇလႆႈ။ ပေႃးဝႃႈ UWSA ပႅတ်ႈသိုၵ်းမၢၼ်ႈ ပေႃးမီးပၼ်ႁႃတင်းသိုၵ်းမၢၼ်ႈ မၢၼ်ႈၵေႃႈတေဝႃႈ သူထွႆဢႃႈ တီႈၼၼ်ႈတီႈၼႆႈ မၢၼ်ႈၵေႃႈတေၸႂ်ႉထွႆၵႂႃႇၸိူင်ႉၼၼ်ၼႃႇ။ ပေႃးဢမ်ႇထွႆၵေႃႈ မၢၼ်ႈၵေႃႈတေႁႃလွၵ်းလၢႆးယိုဝ်းၼႃႇ။ မၼ်းတေပဵၼ်ပၼ်ႁႃ။ တႄႇဝႃႈ ဝႃႉၼႆႉ ပႅတ်ႈမၢၼ်ႈလၢႆ မၢၼ်ႈၵေႃႈပႅတ်ႈဝႃႉဢမ်ႇလႆႈ တင်းၼႂ်းၶၢဝ်းယၢမ်းပၢင်ၵၢၼ်မိူင်းမိူဝ်ႈလဵဝ်။ ၵမ်းၼႆႉ ၶႄႇၵေႃႈတေႃႇၼင်ႇၼၼ်ၼႃႇ၊ ၶႄႇၵေႃႈပႅတ်ႈဝႃႉဢမ်ႇလႆႈ ဝႃႉၵေႃႈပႅတ်ႈၶႄႇဢမ်ႇလႆႈ။ ၵမ်းၼႆႉ ဝႃႉၵေႃႈပႅတ်ႈၸၢဝ်းၶိူဝ်း မိူၼ်ၸိူင်ႉၼင်ႇ ပႅတ်ႈ TNLA ပႅတ်ႈၵူဝ်းၵၢင်ႉဢမ်ႇလႆႈ ပႅတ်ႈပႃႇတီႇမႂ်ႇသုင်ၸိုင်ႈတႆးဢမ်ႇလႆႈၼႃႇ။ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ၽွၼ်းလီတွၼ်ႈတႃႇဝႃႉ UWSA တႄႉတႄႉဝႃႈၼႃႇ။ ၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ယူႇၵူႈတီႈတီႈၼၼ်ႉ ဝႃႉလူင်းတိုၼ်းလႆႈၵူႈတီႈ လူင်းတိုၼ်းလၢင်းလႆႈၵူႈတီႈ ၵဵဝ်ႇၵပ်းလွင်ႈၵၢၼ်ၵႃႉၵၢၼ်ၶၢႆၵူႈမဵဝ်းဢႃႉၼေႃႈ။ ဢမ်ႇဝႃႈၶူဝ်းၶွင်ၼိူဝ်လိၼ်တႂ်ႈလိၼ်ၼႂ်းၼမ်ႉၼႃႇ မီးဢၼ်ၽိတ်းပၵ်းပိူင်ၵေႃႈမီးပႃးၼႃႇ။ ၵမ်းၼႆႉ TNLA ယူႇတီႈလႂ်ၼႆ ဝႃႉၵေႃႈလႆႈတီႈၼၼ်ႈ၊ ၵူဝ်းၵၢင်ႉယူႇတီႈလႂ် ဝႃႉၵေႃႈလႆႈတီႈၼၼ်ႈၼႃႇ၊ ဝႃႉလႆႈတဵမ်တဵမ်ဢႃႉၼႃႇ။ ၸင်ႇဝႃႈ ပေႃးလိုပ်ႈလႆႈသိုၵ်းၶၢင်ဢွၵ်ႇမိူင်းတႆးယဝ်ႉၼႆ မိူၼ်ၸိူင်ႉၼင်ႇ RCSS ၵေႃႈဢွၵ်ႇၼႃႇ တၢင်းမိူင်းတႆးပွတ်းႁွင်ႇ ဝႃႉယူႇတၢင်းၼိူဝ်မၼ်းၼႆ ယဵပ်ႇဝႆႉႁိူဝ်းသၢမ်လမ်းၼႃႇ။ မိူင်းၶႄႇၵေႃႈလူဝ်ႇႁဵတ်းဢႃႉ ႁဵတ်းၵေႃႈ ပေႃးဝႃႉၶႂၢၵ်ႈၼႃႈတီႈလႆႈၼမ်ၼႆ ၶႄႇၵေႃႈမၼ်ႈၸႂ်ဝႃႈ ဝႃႉၼႆႉႁဵတ်းၵၢၼ်လႆႈလီ မိူၼ်ၸိူင်ႉၶႄႇၵေႃႈတေလူင်းတိုၼ်းလၢင်းတီႈဝႃႉၼမ်ၼႃႇ။ ၵမ်းၼႆႉ ပေႃး TNLA ၵုမ်းၵမ်လႆႈ ဝႃႉၵေႃႈမႃးလူင်းတိုၼ်းလၢင်းတီႈ TNLA ထႅင်ႈ၊ ၵူဝ်းၵၢင်ႉၵုမ်းၵမ်လႆႈ ဝႃႉမႃးလူင်းတိုၼ်းလၢင်းၵူဝ်းၵၢင်ႉႁႃႉ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးလူးၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ တႄႉတႄႉၼႆႉ ပဵၼ်ၽွၼ်းလီတွၼ်ႈတႃႇဝႃႉတင်းၼမ်ဢႃႉၼႃႇ။ မိူၼ်ၸိူင်ႉၼင်ႇ ၵဵပ်းသိုၵ်းၼႆႉ ၵဵပ်းၶွၼ်ႇၼႆႉ ထူဝ်းၼႃႈသိုၵ်းၼႆႉ ၶႂၢၵ်ႈၼႃႈလိၼ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ၽွၼ်းလီတွၼ်ႈတႃႇဝႃႉတင်းၼမ်။ ယွၼ်ႉပိူဝ်ႈၸိူင်ႉၼၼ် တၢင်းဝႃႉ ဝႃႉၼႆႉ တေပႅတ်ႈၸၢဝ်းၶိူဝ်းဢမ်ႇလႆႈ၊ မိူၼ်ၸိူင်ႉႁဝ်းၶႃႈဝႃႈ ပႅတ်ႈၽၢႆႇလႂ်ၵေႃႈဢမ်ႇလႆႈၼႃႇ။ မီး RCSS လႄႈတင်း RCSS လႄႈတင်းဝႃႉၼႆႉ RCSS ၵေႃႈ ၶတ်းၸႂ်ၵႂႃႇ တႃႇတေဢုပ်ႇၵၼ်တင်းဝႃႉၼႆႉ ၵူၺ်းၵႃႈ မၼ်းဢမ်ႇပဵၼ်လႆႈ။ ယွၼ်ႉပိူဝ်ႈၼႆ RCSS ၼႆႉ မၼ်းႁဵတ်းၵေႃႉတင်းထႆးၼႃႇ။ ထႆးလႄႈဝႃႉၼႆႉ ဝႃႉၼႆႉ မၼ်းတိုၼ်း ထႆးၼႆႉ တိုၼ်းမႆႈၸႂ်တီႈဝႃႉဢႃႉၼႃႇ။ RCSS ၼႆႉ မၢင်ပိုၼ်ႉတီႈၼႆႉ မၼ်းၵေႃႈတေဢမ်ႇၶႂ်ႈမီးပၼ်ႁႃတေႃႇ မၼ်းၵေႃႈတေဢမ်ႇၶႂ်ႈမီးပၼ်ႁႃတေႃႇဝႃႉဢႃႉ မၼ်းၵေႃႈငိူင်ႉၼႃႇ။ ၵူၺ်းၵႃႈ RCSS ႁႂ်ႈယိပ်းဝႆႉ ပေႃႇလသီႇလၵ်းၼႃႈမၼ်းဝႃႈ ၽဵဝ်ႈယႃႈ ၵမ်းၼႆႉ ဝႃႉသမ်ႉၵဵဝ်ႇၶွင်ႈယႃႈ ထႆးသမ်ႉၽဵဝ်ႈယႃႈ RCSS ၵေႃႈမီးပေႃႇလသီႇၽဵဝ်ႈယႃႈ ပေႃး RCSS ၽဵဝ်ႈယႃႈၼႆၵေႃႈ လႆႈၸိုဝ်ႈသဵင်လီတီႈထႆး ဢီးတေႃးတႄႉတႄႉ ၵူၺ်းၵႃႈ RCSS တေၺႃးၵိၼ်ပၢင်တိုၵ်း ဢၼ်ၼႆႉ ႁဝ်းၶႃႈမႃးတူၺ်းငဝ်းလၢႆး RCSS ၵေႃႈ ႁဝ်းဝႃႈၼေႃႈ ဢၼ်ၼၼ်ႉတႄႉ ႁဝ်းၶႃႈမႃးယူႇ ႁဝ်းၶႃႈမႃးထတ်းသၢင်ၵၢၼ်မိူင်းၼႆႉ ႁဝ်းတေ ႁဝ်းဢမ်ႇၸႂ်ႈယူႇၽၢႆႇလႂ် ၵူၺ်းၵႃႈ ပေႃးႁႂ်ႈလိူၵ်ႈတႄႉတႄႉ ၵမ်းလိုၼ်းသုတ်းတႄႉ ႁဝ်းၵေႃႈတိုၼ်းလိူၵ်ႈတႆးၼၼ်ႉၼႃႇ ႁဝ်းၵေႃႈၸိူင်ႉၼၼ်ၼႃႇ မၼ်းပဵၼ်တႆးၶႃႈလူးၼေႃႈ မၼ်းပဵၼ်ၸိူင်ႉပိူၼ်ႈတၢင်ႇၶိူဝ်း ပိူၼ်ႈၵေႃႈ ပိူၼ်ႈႁၵ်ႉတႆးပိူၼ်ႈၼႃႇ ႁဝ်းၵေႃႈတွင်ႈႁၵ်ႉတႆးႁဝ်းၵၼ် ၸိူင်ႉၼၼ် သၽႃႇဝၵၼ်ၼၼ်ႉတႄႉၼေႃႈ ႁဝ်းဝႃႈၼေႃႈ။ ၵူၺ်းၵႃႈ ၸိူင်ႉမႃးၵေႃႈလီၼႆ ပၢင်တိုၵ်းဢၼ်ၸၢင်ႈၵိူတ်ႇၶိုၼ်ႈၼႂ်းမိူင်းတႆးၼၼ်ႉၼႆႉ တေပဵၼ်တပ်ႉသိုၵ်းၶၢင် KIA လႄႈ TNLA ၼႆႉ တေၸႃႉမၼ်း ပေႃး TNLA တေၸႃႉပိုတ်ႇပၢင်မၼ်းလႆႈယဝ်ႉၼႆ TNLA ၼၼ်ႉ တေမၢင်ႇဝႅတ်ႈၶၢင် ၶၢင်ၼႆႉၵေႃႈ မၼ်းႁႅင်းမၼ်း မၼ်းလႆႈယိူၼ်ႉဢႃႉ ဝႄႈ ၵူၺ်းၵႃႈဝႄႈဢမ်ႇလႆႈၼႃႇ။ မိူၼ်ၸိူင်ႉ RCSS တင်း TNLA ၵေႃႈ ဝႄႈတီႈလဵဝ် ဝႄႈဝႃႈ တႃႇတေဢမ်ႇလႆႈတိုၵ်းၵၼ်ၼၼ်ႉ ၵူၺ်းၵႃႈမၼ်းဝႄႈလႆႈ ဢုပ်ႇၵၼ်ပွၵ်ႈလႂ်ၵေႃႈ သူထွႆဢႃႉ ဢုပ်ႇၵၼ်ပွၵ်ႈလႂ်ၵေႃႈထွႆဢႃႉ။ ၵမ်းၼႆႉ ၶၢင်ၼႆႉ ပေႃးမၼ်းထွႆဢွၵ်ႇၵႂႃႇ တႃႇတေၶဝ်ႈမႃးလႆႈၶိုၼ်း မီးဢႃႉၼႃႇ။ တီႈလိူဝ်ၼၼ်ႉ ဝႃႉတေဢဝ်ပိုၼ်ႉတီႈၼႃႇ မၢင်ပိုၼ်ႉတီႈၵေႃႈ ဝႃႉတေဢဝ်ပႃႇတီႇမႂ်ႇသုင်ၸိုင်ႈတႆးယူႇ၊ မၢင်ပိုၼ်ႉတီႈၵေႃႈ တေဢဝ် TNLA ယူႇ၊ မၢင်ပိုၼ်ႉတီႈ တေဢဝ်ၵူဝ်းၵၢင်ႉယူႇၼႃႇ။ ဝႃႉယူႇလူး တေမႃးၸတ်းၵၢၼ်မၼ်းၸိူင်ႉၼၼ်။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ KIA ၼၼ်ႉၼႆႉ မၼ်းၶႂ်ႈတိုၵ်း ၼႂ်းၶၢဝ်းယၢမ်းမိူဝ်ႈလဵဝ် ၵူၺ်းၵႃႈ မၼ်းလႅပ်ႈတေဢမ်ႇလွတ်ႈလႆႈ။ ယွၼ်ႉဝႃႈၼႆ ၶႄႇၼႆႉ ၸႂ်မၼ်းၵိုတ်းပၢင်တိုၵ်းတေႃႇသိုၵ်းမၢၼ်ႈၼႃႇ။ ပေႃးမၼ်းၵိုတ်းတေႃႇသိုၵ်းမၢၼ်ႈၼႆ ၶႄႇၼႆႉ တေသူၼ်းႁႂ်ႈသၢမ်ၸုမ်းပီႈၼွင်ႉၼႂ်းမိူင်းတႆးၼႆႉ မၢင်သိုၵ်းၶၢင်ဢႃႉၼႃႇ။ ဢၼ်ၼႆႉပဵၼ်ၽႅၼ်ၵၢၼ်တီႈမိူင်းၶႄႇၶႂ်ႈပဵၼ်ယူႇ။ ၼင်ႇဝႃႈ ႁႂ်ႈၽွၼ်းငၢၼ်းၶွင်မိူင်းၶႄႇၼၼ်ႉ ၶဝ်ႈတႃမိၼ်းဢွင်ႇလႅင်ႇၼႃႇ။ ႁဝ်းၽွၼ်းငၢၼ်းၼႆႉ လွင်ႈၵႂၢမ်းပဵၼ်ၵႂၢမ်းထႆးဢွၼ်ႇၵႂႃႇႁဝ်းၼေႃႈ။ ပေႃးဝႃႈၶၢင် ပေႃးဝႃႈၶႄႇၼႆႉ ႁဵတ်းႁႂ်ႈ TNLA လႄႈ ၶၢင်တိုၵ်းၵၼ်လႆႈၼႆ ႁႅင်းတႃႇတေၵႂႃႇတိုၵ်းသိုၵ်းမၢၼ်ႈၼၼ်ႉ ဢွၼ်ႇလူင်းဢေႃႈၼႃႇ။ ၵမ်းၼႆႉ မၢၼ်ႈၼၼ်ႉၵေႃႈ တေလႆႈထွမ်ႇၼႃႇ တေလႆႈထွမ်ႇမိူင်းၶႄႇၼမ်မႃး။ ယွၼ်ႉပိူဝ်ႈႁႃႉၼႆ ပေႃးဝႃႈၶႄႇၼႆႉ ဢမ်ႇႁႄႉႁၢမ်ႈၸၢဝ်းၶိူဝ်းၸိူဝ်းၼႆႉ ပေႃးၼႆၸိုင် သိုၵ်းမၢၼ်ႈၼႆႉ ၺႃးပၢင်တိုၵ်းၼမ်လႆႈလဵဝ် ၼႃႈတီႈၵေႃႈ သုမ်းၼမ်လႆႈလဵဝ်။ ၸင်ႇဝႃႈ ပေႃးဝႃႈၶႄႇဢဝ် TNLA ၵိုတ်းၵႂႃႇလႆႈ ၼႃႇ မိူဝ်ႈလဵဝ်တႄႉ ဢဝ်ၵဝ်ႈၵၢင်ႉ ဢဝ်ၵိုတ်းဝႆႉၶႃႈၼႃႇ ဢဝ်ထီႇၼႆႉ ၵိုတ်းၵႂႃႇလႆႈ ပေႃးၼႆၸိုင် မၼ်းလူဝ်ႇတိုၵ်းသိုၵ်းၶၢင်ယဝ်ႉ ၼႃႇ မၼ်းလူဝ်ႇတိုၵ်းသိုၵ်းၶၢင်ယဝ်ႉ ၵမ်းၼႆႉ မၼ်းလူဝ်ႇတိုၵ်း TNLA မၢၼ်ႈၼႃႇ လူဝ်ႇတိုၵ်းသိုၵ်းၶၢင် သိုၵ်း PDF ၼေႃႈ။ ၵမ်းၼႆႉ ပေႃးႁဵတ်းႁႂ်ႈ TNLA ၶၢင်တိုၵ်းၵၼ်လႆႈၼႆ ႁႅင်းၶၢင်ၼႃႇ မၼ်းလူဝ်ႇလႆႈမႃးမၢင်ႇ TNLA ႁႅင်း TNLA ၵေႃႈ လူဝ်ႇလႆႈမၢင်ႇၶၢင် ဢမ်ႇတၼ်းၵႂႃႇမၢင်ႇမၢၼ်ႈတႄႉတႄႉ ၵမ်းၼၼ်ႉၼႃႇ။ တႄႇဝႃႈ ႁႅင်းမၢၼ်ႈၼႆႉ ၶိုၼ်းမီးႁႅင်းမႃးၶိုၼ်းၼႆႉ ဢၼ်ၼႆႉပဵၼ်လွၵ်းလၢႆးၸၼ်ႁႅင်းၽႆး တီႈမိူင်းၶႄႇ ၼင်ႇႁိုဝ်တေႁၵ်ႉသႃဢႃႇၼႃႇသိုၵ်းမၢၼ်ႈဝႆႉ။ ဢၼ်ၼၼ်ႉ ၶႃႈမႃးထတ်းသၢင်တူၺ်းၶႃႈၼေႃႈ။ မီးပီႈၼွင်ႉလၢႆလၢႆၵေႃႉ မႃးလႃႇၶႃႈၼႃႇ ၶႃႈဢမ်ႇသူၼ်ၸႂ်ၼႃႇ ၶႃႈဝႆႉမၼ်းမႃးႁဝ်းၼႆႉ မၼ်းမႃးလႃႇၸွမ်းၶႃႈၼႃႇ။ ယွၼ်ႉပိူဝ်ႈၼႆ ၶႃႈလၢတ်ႈၼႆႉ ၶႃႈဢမ်ႇလႆႈလၢတ်ႈထိုင်ၸိုဝ်ႈပေႃႈၸိုဝ်ႈမႄႈႁေၵမ်း ဢမ်ႇလႆႈလၢတ်ႈဝႃႈ မၼ်းပဵၼ်ၼၼ် မၼ်းပဵၼ်ၼႆၼႆႉ ႁဝ်းၶႃႈဢမ်ႇလႆႈလၢတ်ႈ။ ဢဝ် ၶႃႈလၢတ်ႈၼႆႉ ၶႃႈလၢတ်ႈလွင်ႈၸၢဝ်းၶိူဝ်းၼႂ်းမိူင်းႁဝ်း ယဝ်ႉၵေႃႈ လွင်ႈၵၢၼ်မိူင်းမိူင်းၶႄႇ ယဝ်ႉၵေႃႈ ၵၢၼ်မိူင်းမၢၼ်ႈၼႃႇ ႁဝ်းၶႃႈမႃးထတ်းသၢင်ၸိူင်ႉၼႆ။ ဢၼ်ပႆမႃးလႃႇလၢႆၵေႃႉလၢႆသင်ၼႆႉ လၢတ်ႈၵႂၢမ်းလႆႈသိၼ်လႆႈသိူဝ်ႈၸိူင်ႉၼၼ်ၼႆႉ ဢွၵ်းဢေႃၶဝ် မၼ်း တင်းဢွၵ်းဢေႃၶဝ် ဢွၵ်းဢေႃၶဝ်ၼႆႉ မၼ်းၵႂၢၼ်ၵေႃႈၸၼ်ႉၸၼ်ႉၼႃႇ။ ႁဝ်းတေဢမ်ႇလူတ်းတူဝ်လူင်းမႃးယုင်ႈၸွမ်းၶဝ်။ ၸိူင်ႉၼႆၵေႃႈလီၼႆ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ တီႈမႃးသုမ်းၶၢဝ်းယၢမ်းသေ မႃးၶၢမ်ႇတႃလပ်းၶၢမ်ႇတႃၼွၼ်းသေ မႃးပၼ်ႁႅင်းၵၼ်ၼႆ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈၼေႃႈ။ ပီႈၼွင်ႉၶဝ်တႅမ်ႈတၢင်ႇမႃးလၢႆၸိူဝ်ႉလၢႆဢၼ်ၼႆႉ မိူဝ်ႈၵႆႈၶႃႈၵေႃႈဢမ်ႇတၼ်းလႆႈဢၢၼ်ႇ ၵူၺ်းၵႃႈၵမ်းၼႆႉတေဢၢၼ်ႇပၼ် ပေႃးပီႈၼွင်ႉၶဝ်တႅမ်ႈမႃးၶႃႈၼေႃႈ။ လွၵ်ႉပႅတ်ႈႁေၶႃႈလႃႈၼႆၶႃႈၼေႃႈ လွၵ်ႉပႅတ်ႈႁေၶႃႈၼႆၶႃႈၼေႃႈ။ ဢေႃႈၶႃႈ ဢမ်ႇပွၵ်ႈၶႃႈၼႃႇ ယွၼ်ႉပိူဝ်ႈၼႆ ပေႃးႁဝ်းပၼ်ၶၢဝ်းယၢမ်းမၼ်းသၢမ်ပွၵ်ႈ ပေႃးၼိုင်ႈပွၵ်ႈ မၼ်းပႆႇပွင်ႇၸႂ် သွင်ပွၵ်ႈ ႁဝ်းတေၶတ်းၸႂ်ထႅင်ႈၼႃႇ။ ပေႃးသၢမ်ပွၵ်ႈႁဝ်း မၼ်းပႆႇပွင်ႇၸႂ်ၵေႃႈ ၼၼ်ႉလႆႈလူဝ်ႇပွၵ်ႈဢႃႈ။ ယွၼ်ႉပိူဝ်ႈသင် မၼ်းမီးယိူင်းဢၢၼ်းၶႂ်ႈႁူႉ မၼ်းမီးယိူင်းဢၢၼ်းၶႂ်ႈလဵပ်ႈႁဵၼ်းၼႃႇ မၼ်းဝူၼ်ႉတႃႇၸိူဝ်ႉႁဝ်းၶိူဝ်းႁဝ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽိုၼ်ၼိုင်ႈဝႃႈ ထွၼ်ပႅတ်ႈၼိုင်ႈလႅမ်ႈၼၼ်ႉ မၼ်းသုမ်းၼမ်ၼႃႇ။ ၼႆၶႃႈ ၶႃႈပၼ်ၶၢဝ်းယၢမ်းၸိူင်ႉၼႆၶႃႈၼေႃႈ။ ထွမ်ႇမႃးယူႇၶႃႈ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ NDAA မိူင်းလႃး လူးယဵၼ်ဝႆႉလႃႇ။ NDA လႄႈ NDAA ESS မိူင်းလႃးၼႆႉ မၼ်းဢမ်ႇၸႂ်ႈတပ်ႉသိုၵ်း ၼႂ်းၼၢမ်းၸုမ်းလႂ်ၸုမ်းၼိုင်ႈတႄႉတႄႉၶႃႈၼေႃႈ။ မၼ်းပဵၼ်တပ်ႉသိုၵ်း တူဝ်တႅၼ်းၸၢဝ်းၶိူဝ်း ၼႂ်းပိုၼ်ႉတီႈ ဢၼ်ယူႇတၢင်းပွတ်းၸႄႈတွၼ်ႈမိူင်းလႃး ဢုပ်ႉပိူင်ႇ မွၵ်ႈၵႃႈၼၼ်ႉၵူၺ်း။ ၵမ်းၼႆႉ ဢႃႇၼႃႇပႃႇဝႃႇၼႆႉ မိူင်းလႃးၼႆႉ မၼ်းႁဵတ်းၵေႃႉမိူင်းၶႄႇယူႇယဝ်ႉၼႃႇ။ ၵၢၼ်လူင်းတိုၼ်းလၢင်းသင်သင်ၼႆႉ မၼ်းပဵၼ်ၶဝ်ႈတၢင်းၶႄႇတင်းပိုၵ်းဢႃႈၼႃႇ။ ၵမ်းၼႆႉ မိူင်းလႃးၼႆႉ မၼ်းၵေႃႈဢမ်ႇယုင်ႈၵၢၼ်မိူင်းတင်းမၢၼ်ႈ၊ မၼ်းၵေႃႈႁဵတ်းၵေႃႉၵၼ်တင်းမၢၼ်ႈၶႃႈ မိူင်းလႃးၼႆႉၼႃႇ။ ႁဵတ်းၵေႃႉတင်းမၢၼ်ႈ ႁဵတ်းၵေႃႉၸၢဝ်းၶိူဝ်း ႁဵတ်းၵေႃႉၶႄႇ။ မိူင်းလႃးၼႆႉ ယဵပ်ႇႁိူဝ်းသၢမ်လမ်းမိူၼ်ၵၼ်။ ၼႂ်းၸၢဝ်းၶိူဝ်းၼႆႉ မိူင်းလႃးဢမ်ႇမီးၽူႈၶဵၼ်ၼႆၵေႃႉ ဢမ်ႇမီးၽူႈၶဵၼ်ၼႆၸုမ်း။ RCSS လႄႈ မိူင်းလႃးၵေႃႈ ႁဵတ်းၵေႃႉၵၼ်လႆႈ၊ ၵူၺ်းၵႃႈ ၶဝ်ဢမ်ႇၸွႆႈၵၼ်တိုၵ်းၵေႃႈၼႃႇ၊ ႁဵတ်းၵေႃႉၵၼ်ၼႂ်းၼၢမ်းၵၢၼ်ၵႃႉၵၢၼ်ၶၢႆ ၸိူဝ်းၼႆႉ မၼ်းမီးၽွင်ႈ။ ၵမ်းၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈ မိူင်းလႃးၵေႃႈ ပဵၼ်ဢူၺ်းလီၵၼ်ၼႃႇ။ ၵမ်းၼႆႉ တင်းဝႃႉ UWSA မိူင်းလႃးၼႆႉလႄႈ ဝႃႉ UWSA မိူင်းလႃးၼႆႉလႄႈ ၶဝ်ပဵၼ်ဢူၺ်းလီ ၼႂ်းလုၵ်ႈၸုမ်း FPNCC၊ ၵူၺ်းၵႃႈဝႃႈ လိုၵ်ႉလိုၵ်ႉၼၼ်ႉ ၶဝ်ႁိမ်ၼႃႈလိၼ်ၵၼ်ယူႇယဝ်ႉၼႃႇ။ မိူၼ်ၸိူင်ႉၼင်ႇ မိူင်းလႃး ယၢမ်းသိုၵ်းဝႃႉ UWSA ၺွပ်းၵႂႃႇၼႃႇ။ ၵူၺ်းၵႃႈ မိူဝ်ႈၼၼ်ႉ လုင်းၸၢႆးလိုၼ်းၼႆႉ ဢမ်ႇၸႂ်ႈတေႃးသႃႉၵႄႈပၼ်ႁႃ၊ ဢမ်ႇၸႂ်ႈႁႅင်းၵႄႈပၼ်ႁႃ၊ ၵူၺ်းၵႃႈ ၸႂ်ႉၺၢၼ်ႇၵႄႈပၼ်ႁႃ။ ၵမ်းလိုၼ်းမႃး ၵွင်ႈၵူႈလဝ်း ၵူၼ်းၵူႈၵေႃႉ ဝႃႉလႆႈသူင်ႇမၼ်းၶိုၼ်းမူတ်းဢႃႈ။ ၵူၺ်းၵႃႈ ဝႃႉမႃးယိုတ်းၼႂ်းပိုၼ်ႉတီႈ မိူင်းလႃးၼၼ်ႉ ဢိတ်းဢွၼ်ႇ ၵူၺ်းၵႃႈ ၶဝ်ဢမ်ႇပွၵ်ႈၶိုၼ်းၵေႃႈၼႃႇ။ ၵူၺ်းၵႃႈ ၵေႃႈမႆႈၼင်ႇႁိုဝ် ဝႃႉတေဢမ်ႇႁတ်းႁဵတ်းထႅင်ႈၼၼ်ႉၼႆ မိူင်းလႃးၼႆႉ ႁဵတ်းၵေႃႉသိုၵ်းမၢၼ်ႈဝႆႉ၊ ထႅင်ႈတၢင်းၼိုင်ႈ ႁဵတ်းၵေႃႉၶႄႇၼႃႇ၊ ထႅင်ႈတၢင်းၼိုင်ႈ ႁဵတ်းၵေႃႉၸၢဝ်းၶိူဝ်း လၢႆလၢႆၶိူဝ်း။ မိူင်းလႃးၼႆႉ မၼ်းလဵၼ်ႈငဝ်းလၢႆးၵၢၼ်မိူင်းသၢမ်ၽၢႆႇၼႃႇ။ မိူၼ်ၸိူင်ႉမိူင်းလႃးၼႆႉ မၼ်းတွၼ်ႈတႃႇၼႂ်းပိုၼ်ႉတီႈဢိင် ၼႃႇ ႁဝ်းမၢႆ ၶဝ်ဝႃႈသင် ၼႃႈတီႈဢုပ်ႉပိူင်ႇ ၽွင်းငမ်းတူဝ်ၵဝ်ႇ မၢႆ 4 ၶႃႈၼေႃႈ။ တီႈၼၼ်ႈၼႆႉ ၶဝ်တိုၵ်ႉဢမ်ႇၵႂႃႇယုင်ႈၽႂ်ၼႃႇ၊ ၽႂ်ၵေႃႈယႃႇပေမႃးယုင်ႈၶဝ်။ မွၵ်ႈၵႃႈၼၼ်ႉ ၼႂ်းမိူင်းလႃးၼႆႉ မၼ်း တၢင်းၵၢၼ်မိူင်းၵေႃႈ မၼ်းလႆႈတၢင်ႇၼၼ်ႉၵေႃႈ ပေႃးၼႃႇ။ မၼ်းဢမ်ႇၸႂ်ႈဝႃႈ ယိူင်းဢၢၼ်းတႃႇတေတင်ႈၸႄႈမိူင်းၵေႃႈ မၼ်းဝႃႈ၊ ယိူင်းဢၢၼ်းတႃႇတေလႆႈဝႃႈၼႂ်းမိူင်းၵေႃႈ မၼ်းဝႃႈ၊ မၼ်းယိူင်းဢၢၼ်းတွၼ်ႈတႃႇတေလႆႈတီႈၽွင်းငမ်းတူဝ်ၵဝ်ႇ မွၵ်ႈၵႃႈၼၼ်ႉ မၼ်းပေႃးမိူင်းလႃး၊ မၼ်းတေဢမ်ႇသုၵ်ႉသၵ်ႉၽႂ်၊ ၽႂ်ၵေႃႈဢမ်ႇၵႂႃႇသုၵ်ႉသၵ်ႉမၼ်းၼႃႇ။ ပိူၼ်ႈသုၵ်ႉသၵ်ႉမၼ်းၵေႃႈ မၼ်းၵေႃႈတေၵႅတ်ႇၶႄတူဝ် မွၵ်ႈၵႃႈၼၼ်ႉ ၼႂ်းမိူင်းလႃး ႁႂ်ႈဝႃႈထူင်ႁႅင်းသိုၵ်းၵႂႃႇၸွႆႈၸုမ်းၼၼ်ႉၸုမ်းၼႆႉ မၼ်းပႆႇႁဵတ်းၼႃႇ ဢၼ်ၼႂ်းမိူင်းလႃးၼႃႇ။ သင်ဝႃႈ NDAA မိူၼ်ဝႃႈတႄႉ တေလီယူႇၼႆၶႃႈၼေႃႈ။ မၼ်းပဵၼ်ဢၢႆႈတိုဝ်ႉဢၢႆႈတၼ်း ဢၢႆႈဢမ်ႇႁၼ်ဢၼႃႇၵၢတ်ႈတူဝ်ၵဝ်ႇ ဢိူဝ်ႈၼၼ်ႉ ၸၢႆးၸွမ် ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ၸၢႆးၸွမ်ႁပ်ႉထွမ်ႇ ၸၢႆးၸွမ်ႁပ်ႉသွင်ႇၺႃႇပၼ် ၵွင်ႉၶႃႈၽွင်ႈ ၸွင်ႇလႆႈ ၵွင်ႉလႆႈမူတ်းၶႃႈၼေႃႈ။ ပႂ်ႉပၼ်ႁႅင်းတႃႇသေႇ ၸၢႆးၸွမ်ၼႆၶႃႈၼေႃႈ။ မျၢၼ်ႇမႃႇသႃႇ မႃႇတၢတ်ႈပူႇႁႄႉ မျၢၼ်ႇမႃႇသႃႇတႄႉ ႁဝ်းဢမ်ႇတၢတ်ႈၵေႃႈၼႃႇ ႁဝ်းၵေႃႈမေႃဢၢၼ်ႇဢဝ်ဢေႃႈၶႃႈၼႃႇ။ ပွင်ႇၵေႃႈပွင်ႇဢေႃႈၶႃႈၼႃႇ မၼ်းၸႂ်ႈလိၵ်ႈပေႃႈလိၵ်ႈမႄႈႁဝ်းၶႃႈလႄႈၼေႃႈ။ ဢၼ်ၼၼ်ႉတႄႉ မၼ်းပဵၼ်လိၵ်ႈၶွင်ၽူႈၶဵၼ်ႁဝ်းၼေႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉ ႁဝ်းဝႆႉသေၵွၼ်ႇ လိၵ်ႈသင်ၵေႃႈ ၸႂ်ႉတိုဝ်းလႆႈဢေႃႈၶႃႈၼေႃႈ။ ယႃႇပေဢဝ်ၶၢဝ်းယၢမ်းႁဝ်းၵႂႃႇ တဵၼ်ႈၸွမ်းၶဝ် ၸႃႉဢၼ်ဝူၼ်ႉဢမ်ႇၶဝ်ႈပိူင်ၵူၼ်းၼႆၶႃႈ ပီႈၼွင်ႉ။ သိုပ်ႇတိုၵ်းသူၼ်းၵႂႃႇ သူႈသူႈၶႃႈၼႆၶႃႈၼေႃႈ။ ဝၢင်းပွၵ်ႈၵေႃႈ လိၵ်ႈတႆးၼႆႉၵေႃႈ ဢၢၼ်ႇၽိတ်းၽိတ်းၽူၼ်ၽူၼ်ၼၼ်ႉၼႃႇ။ ပၼ်ႁႅင်းယူႇၶႃႈ ပီႈၸွမ်ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ႁႅင်းၵၼ်ၶႃႈၼေႃႈ။ ယိၼ်းၸူမ်းပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ တီႈၶဝ်ႈမႃးပၼ်ႁႅင်းၵၼ် မီးဝႃႇသၼႃႇသူၵ်ႈၵျိူၵ်ႈသူင်မိူၼ်ၵၼ်ၶႃႈၼေႃႈ။ တႆးတေႃႇတႆး တေလီၵၼ်မိူဝ်ႈလႂ်ၼႆၶႃႈၼေႃႈ။ ဢၼ်ၼၼ်ႉလႄႈ ယူႇတီႈၵူၼ်းလူင်ႁဝ်းၶႃႈၼေႃႈ။ ဆက်ပြောပါ သူတို့ကို ခွေးဟောင် ဒီလိုပဲ သဘောထားလိုက်ပါ စောင့်အားပေးပါတယ် ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႈ ယိၼ်းၸူမ်းၶႃႈ။ လၢတ်ႈၼမ်ၵျႃႉလႃႇ ဢေႃႈၶႃႈ တၼ်းတၼ်းၼႆႉၵေႃႈ ပေႃးၼမ်ၵေႃႈ ၸူဝ်ႈမွင်းဢဝ်ၶႃႈ ယဝ်ႉၼႆၼႃႈ။ ၼွၼ်းယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ လပ်းၽၼ်လီၶႃႈၼႃႈ။ ဢလူင်းၸီးလူင်းပႃႇသေႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႅၼ်ႈဢေႃႈၶႃႈ မၼ်းလူဝ်ႇလႆႈတႄႉတႄႉ မၼ်းၼႆႉ မၼ်းလူဝ်ႇၽွမ်ႉမၼ်း ၵူႈၸုမ်းၸုမ်းၼႃႈၶႃႈၼႃႈ။ တႃႇတေပေႉၸဝ်ႈဢႃႇၼႃႇၼႃႈ မိူင်းႁဝ်းၼႆႉ မၼ်းၸိုဝ်ႈဝႃႈ ႁဝ်းလူဝ်ႇမၢင်ႉပႅတ်ႈၶိူဝ်းမၢၼ်ႈၼႃႈ မၼ်းၸႂ်ႈၼႃႈ။ မၢၼ်ႈၵေႃႈလူဝ်ႇမၢင်ႉပႅတ်ႈၶိူဝ်းတႆး မၼ်းၸႂ်ႈ။ ၵႃႈပူၼ်ႉမႃး မၼ်းပဵၼ်ၸိူင်ႉၼၼ်ၵေႃႈလူး မၢၼ်ႈၵေႃႈၶႂ်ႈမၢင်ႉပႅတ်ႈၶိူဝ်းတႆးၼႃႈ။ တႆးၵေႃႈ ပေႃးၶဝ်ၸိုဝ်ႈဝႃႈၶိူဝ်းမၢၼ်ႈ ၶႂ်ႈမၢင်ႉပႅတ်ႈမူတ်းလႃႈ။ ယွၼ်ႉဝႃႈ မိူဝ်ႈၼၼ်ႉၼႆႉ ႁဝ်းဢမ်ႇလႆႈဢဝ်ၵၢၼ်မိူင်းပဵၼ်ယႂ်ႇ၊ ဢမ်ႇလႆႈဢဝ်ၵူၼ်းမိူင်းႁဝ်းပဵၼ်ယႂ်ႇ၊ ဢမ်ႇလႆႈဢဝ်ၸိုင်ႈမိူင်းႁဝ်းပဵၼ်ယႂ်ႇ။ ၸင်ႇဝႃႈ မိူင်းႁူမ်ႈတုမ်တူႉ လုၵ်ႉဢဝ်တီႈမိူင်းသထေး ယွၼ်းပဵၼ်မိူင်းၵွတ်ႇၽၢၼ်၊ လုၵ်ႉဢဝ်တီႈႁူဝ်ၼပ်ႉၸၢဝ်းၶိူဝ်းၼမ် ဝၼ်းမိူဝ်ႈၼႆႉ ပဵၼ်ႁူဝ်ၼပ်ႉၸၢဝ်းၶိူဝ်းဢေႇၵႂႃႇ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ တႃႈၶိူဝ်းဢဝ်ၶိူဝ်းမႆႉၼႆႉ ဢၼ်ႁဝ်းလူဝ်ႇၽဵဝ်ႈပႅတ်ႈၼႆႉ ႁဝ်းလူဝ်ႇၽဵဝ်ႈပႅတ်ႈ ဢႃႇၼႃႇမိၼ်းဢွင်ႇလႅင်ႇၵူၺ်းၼႃႇ။ မိူင်းလႂ်ၵေႃႈယဝ်ႉၼႃႇ ၵဝ်းလီၼိူဝ်ၵေႃႈမိူၼ် ၵဝ်းလီတႂ်ႈၵေႃႈမိူၼ်ၵၼ် မိူဝ်ႈၶဝ်ပႆႇၽဵဝ်ႈပႅတ်ႈ ၽူႈမီးဢႃႇၼႃႇ ဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၶဝ်သေ လႆႈတဵၵ်းတဵင်ၵူၼ်းမိူင်းၶဝ်ၼၼ်ႉၼႃႇ ၵဝ်းလီတႂ်ႈၵေႃႈတုၵ်ႉၶၼႃႇ ၼႃႇ။ မိူင်းၶႄႇၵေႃႈမိူၼ်ၵၼ် မိူဝ်ႈၶဝ်ပႆႇၽဵဝ်ႈပႅတ်ႈ ၽူႈမိူင်းၵူၼ်းလိူင်ႇၶဝ် ဢၼ်ယႃႉၵဝ်းဝၢၼ်ႈၵဝ်းမိူင်းၶဝ်ၼၼ်ႉၼႃႇ မိူင်းၶႄႇၵေႃႈ ၵဝ်တိုၵ်းမိူဝ်ႈတိုၵ်းၵဝ် လုၵ်ႉပဵၼ်ၽႆး ၶႄႇလႆႈၵတ်းယဵၼ်မႃးၼႆ ၶၢဝ်းတၢင်း 77 ပီၵူၺ်းၼႃႇ တူၵ်းလိုၼ်းမိူင်းႁဝ်းၶႃႈ ပီၼိုင်ႈၵွၼ်ႇၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈ မိူင်းႁူမ်ႈတုမ်တူဝ်ၼႆႉ ပေႃးလိုပ်ႈလႆႈမိၼ်းဢွင်ႇလႅင်ႇၶဝ် ဢႃႇၼႃႇသိုၵ်းတူၵ်းလူင်းၵႂႃႇ ဢႃႇၼႃႇၵူၼ်းမိူင်းၵေႃႈလႆႈမႃးၼႃႇတႄႉ ၵူၼ်းမိူင်းၵေႃႈ လူင်ပွင်ၸိုင်ႈမႃးဢုပ်ႉပိူင်ႇႁႄၼေႃႈ ၵူၼ်းမိူင်းယူႇၼႂ်းဝၢၼ်ႈၼႂ်းမိူင်း ယူႇၼွၵ်ႈမိူင်းၼႂ်းမိူင်း ႁဝ်းယူႇၼွၵ်ႈမိူင်းၵေႃႈ တႄႉတႄႉၼႆႉ ၽွင်းတၢင်ၼွၵ်ႈမိူင်း လူဝ်ႇမႃးတူၺ်းထိုင်ႁဝ်းၶႃႈလူးၼႃႇ။ ႁဝ်းမႃးႁဵတ်းၵၢၼ်မိူင်းပိူၼ်ႈၼႃႇ ပိူၼ်ႈၸၢႆႇၵႃႈႁႅင်းဝႃႈ ၸိူင်ႉၼၼ်ၸိူင်ႉၼႆ ႁဝ်းတၢင်ႇၽွင်းတၢင် ႁဝ်းၽွင်းတၢင် လႆႈလၢတ်ႈဝႃႈၼႃႇ။ ၼၼ်ႉၼႃႇ ဝၼ်းမိူဝ်ႈလဵဝ်ၼႆႉ ၽွင်းတၢင်မိူင်းႁဝ်းၼႆႉမႃး ၽွင်းတၢင်မၢၼ်ႈၼႆႉ ဝႃႈ 11 မူင်း ၸင်ႇၵွႆႈမႃးႁဵတ်းၵၢၼ်ၼႃႇ ၼႃႇ ပေႃး 3 မူင်းၵေႃႈ ပိၵ်ႉၵေႃႈ မႃးႁဵတ်းသင်ပၼ် ၵူၼ်းမိူင်းႁဝ်းယူႇၵိၼ်ၸိူင်ႉႁိုဝ်မႃးမီးၼႃႇ ဢဝ်ပုင်ႇဢဝ်ပႃၼႆႉ လူင်းၵႃးလူႇ ပုၼ်ႈၽၵ်းတူပၼ်ၶဝ်ဢႃႈၼႃႇ။ ၽွင်းတၢင်မိူင်းမၢၼ်ႈၼႆႉမႃးမီး မၼ်းမႃးတူၺ်းထိုင်ႁဝ်းၶႃႈလႄႈၼႃႇ။ ၸႂ်ယဝ်ႉ ပီႈဢိူၺ်း ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ငြိမ်းချမ်းတာပဲ လိုချင်တယ်၊ ပြည်သူတိုင်း ငြိမ်းချမ်းရေး လိုလားတယ်၊ စစ်ပွဲက ကောင်းကျိုးမရှိပါ။ ဢေႃႈ မႅၼ်ႈၶႃႈ ၼႆႉလွင်ႈတႄႉၶႃႈၼႃႇ။ ပေႃးလိုၵ်ႉယဝ်ႉၶႃႈ ပီႈၼႆႉၶႃႈ။ ဢေႃႈၶႃႈ လိုၵ်ႉယဝ်ႉၶႃႈ ဢေႃႈၼႃႇ လိုၵ်ႉယဝ်ႉၶႃႈ ၼွၼ်းလႆႈတိုၼ်ႇယဝ်ႉၶႃႈလူးၼႃႇ။ ၶႃႈၵေႃႈႁဵတ်းၵၢၼ်မႃးၵေႃႈ မႃးဢၢပ်ႇၼမ်ႉၵိၼ်ၶဝ်ႈၼႃႇ ၵိၼ်ၶဝ်ႈဢၢပ်ႇၼမ်ႉၵေႃႈ ၼွၼ်းၼႃႇ လႆႈတိုၼ်ႇယဝ်ႉၶႃႈၼႃႇ။ ပေႃးပီႈၼွင်ႉၶဝ်ပႆႇလႆႈၼွၼ်းၵေႃႈ ၼွၼ်းႁွမ်ႁႅင်းဝႆႉ မိူဝ်ႈၽုၵ်ႈလူဝ်ႇႁဵတ်းၵၢၼ်ၼႃႇၶႃႈၼေႃႈ။ ၶႃႈဢမ်ႇပႆႇၶႂ်ႈလပ်းၼႃႇၶႃႈၼေႃႈ။ ၶႃႈလႆႈၵႆႉထွမ်ႇယွၼ်ႉလင်ယူႇၶႃႈ ၼႂ်းယူႇထုပ်ႉ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ တီႈပၼ်ႁႅင်းၼႂ်းယူႇထုပ်ႉၼေႃႈ။ လူဝ်ႇႁူမ်ႈၵၼ်သေမၢင်ၶႃႈဢေႃႈၼႃႇ။ ပေႃးဝႃႈၶႂ်ႈမၼ်းႁူမ်ႈမၼ်းမၢင်ၼႆ မၼ်းယၢပ်ႇၶႃႈလူး။ ႁဝ်းလူဝ်ႇဝူၼ်ႉဝႃႈ မိူင်းႁူမ်ႈတုမ်ႁဝ်းၼႆႉ 135 ၸၢဝ်းၶိူဝ်းၼႆႉ ႁဝ်းပဵၼ်ၸဝ်ႈၶွင်မၼ်း။ ယဝ်ႉၵေႃႈ ၸဵတ်းမိူင်းၸဵတ်းတိူင်းၼႆႉ ႁဝ်းၵူႈၵေႃႉပဵၼ်ၸဝ်ႈၶွင်မၼ်း။ ပေႃးႁဵတ်းၸိူင်ႉၼၼ်လႆႈ ႁဝ်းပေႉလႆႈၽူႈၶဵၼ်။ ၵူႈဝၼ်းၼႆႉ ဢမ်ႇၸႂ်ႈၼႃႇ။ တႆးလႅင်ၵေႃႈ ၶႂ်ႈလႆႈၸဵမ်မိူင်း၊ ပလွင်ၶႂ်ႈလႆႈၸဵမ်မိူင်း၊ ဝႃႉၶႂ်ႈလႆႈၸဵမ်မိူင်း၊ ၵမ်းၼႆႉ ထၼုၶႂ်ႈလႆႈၸဵမ်မိူင်း၊ ပဢူဝ်းၶႂ်ႈလႆႈၸဵမ်မိူင်းၼႃႇ။ ႁိမ်ၵၼ်ၼႃႇ၊ ပေႃးႁိမ်ၵၼ်ၼႆၼႃႇ ၵႂႃႇတူၵ်းလွၵ်းၽႂ်ၶႃႈ၊ တူၵ်းလွၵ်းၸဝ်ႈဢႃႇၼႃႇၵူၺ်းၼႃႇ။ ဝႃႈႁဝ်းၶႃႈတေႃႇသူႈမႃး ဢမ်ႇပေႉမႃးၼႆႉ မၼ်းပဵၼ်ယွၼ်ႉပိူဝ်ႈႁဝ်းၵၢၼ်မိူင်းႁဝ်းဢမ်ႇပွင်ႇၵၼ်မႃးၵႃႈၼၼ်ႉၵူၺ်း။ အလုပ်ပြန်လာတာ နောက်ကျလို့ အစမှာ နားထောင်ရဘူး ၼႃႇ။ ၶဝ်ႈပၼ်ႁႅင်းၼႂ်းယူႇထုပ်ႉ ယူႇထၢပ်ႉၵေႃႈလႆႈၶႃႈၼႃႇ။ မၼ်းၵေႃႈ ၸၢႆးၸွမ်ၼႆၵေႃႈလႆႈၶႃႈၼႃႇ။ ၶႃႈဢဝ်လူင်းဝႆႉပၼ်ၵူႈဝၼ်းၶႃႈၼေႃႈ။ ၶႃႈၽွင်ႈၵေႃႈ ဢမ်ႇႁူႉမိူၼ်မႃႁဝ်းၵူၺ်းၶႃႈ ပီႈၸွမ်။ ဢေႃႈၶႃႈ ဢၼ်ၼၼ်ႉ လွင်ႈၸိူဝ်းၼၼ်ႉ ၶႃႈဢမ်ႇပေႃးၶႂ်ႈသႂ်ႇၸႂ်ၵၼ်ၶႃႈၼႃႇ။ ပေႃးၶဝ်မႃးလႃႇႁဝ်းၼႆ မၼ်းမႃးတႅမ်ႈၵႂၢမ်းတႂ်ႈသိၼ်ႈတႂ်ႈသိူဝ်ႈလႃႇၵေႃႈ ၵမ်းမၼ်းၶၢၼ်ႉၵေႃႉလဵဝ်ဢႃႈၼႃႇ။ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်ၼႃႇၼေႃႈ။ ပီႈၸွမ်ႁဵတ်းၸၢတ်ႈၵၢၼ်ၼႃႇၶႃႈၼႆၶႃႈၼေႃႈ။ ဢေႃႈၶႃႈ ၵၢၼ်လႆႈႁဵတ်းလၢႆမဵဝ်းၶႃႈၼေႃႈ။ ၵၢၼ်လႆႈလၢႆမဵဝ်းၶႃႈၼေႃႈ။ ပေႃးဢမ်ႇလၢႆမဵဝ်းၵေႃႈ မၼ်းလဵင်ႉၼႃႈႁိူၼ်းလႆႈၶႃႈ မိူဝ်ႈလဵဝ်ၼႃႇ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ၶႂ်ႈမိူၼ်သၢမ်ၸိုင်ႈမိူင်းၼၼ်ႉယဝ်ႉ မိူင်းႁဝ်းမိူဝ်ႈလဵဝ်ၼႆႉၼႃႇ။ ဢေႃႈၶႃႈ မႅၼ်ႈၶႃႈ။ လၢတ်ႈပၢႆးမိူင်း လႆႈၵူႈမိူင်း မိူင်းၼႆႉ ၶႃႈတိုၵ်ႉႁၼ်ၸၢႆးၸွမ်ၵေႃႉလဵဝ်ၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ မီးလၢႆၵေႃႉၶႃႈၼေႃႈ။ ဢမ်ႇႁၼ်တၢင်းဢွၵ်ႇယဝ်ႉယူႇ မိူင်းႁူမ်ႈတုမ်တူႉႁဝ်းၼႆႉ ၸၢႆးၸွမ်ဝႃႈ မိူင်းႁူမ်ႈတုမ်တူႉၼႆႉ တႃႇတေႁၼ်တၢင်းဢွၵ်ႇမၼ်းတႄႉ ပေႃးၸူဝ်ႈၵႃႈ ၸၢဝ်းၶိူဝ်းႁဝ်းၼႆႉ တိုၵ်ႉဝႃႈၶိူဝ်းၵေႃႈၶိူဝ်းမႆႉ မိူင်းၵေႃႈမိူင်းမႆႉတႄႉ ၶဝ်ဢမ်ႇပေႉလႆႈၸဝ်ႈဢႃႇၼႃႇၶႃႈ။ ႁဝ်းပႆႇဝႃႈသင် ႁဝ်းမႃးတူၺ်းမိူင်းထႆးၼႆႉ မိူင်းထႆးၼႆႉ 100 ပီပၢႆၶႃႈၼႆႉ ၶဝ်ယင်းပႆႇပူတ်းပႅတ်ႈၸဝ်ႈဢႃႇၼႃႇလႆႈၶႃႈ မိူင်းထႆးၼႆႉၼႃႇ။ တႄႉတႄႉၼႆႉ မိူင်းထႆးၼႆႉ ၸဝ်ႈဢႃႇၼႃႇၶဝ်တႄႉ ၶဝ်ဢမ်ႇၵႂႃႇပေႉၵိၼ်ၵူၼ်းမိူင်းၵေႃႈၼႃႇ ၶဝ်ဢမ်ႇၵႂႃႇပေႉၵိၼ်ၵူၼ်းမိူင်း ၸဝ်ႈဢႃႇၼႃႇၶဝ် ၶဝ်မီးဢႃႇၼႃႇၵေႃႈ မိူၼ်ၸိူင်ႉဝႃႈ ဢၼ်လႂ်ၵေႃႈလႆႈပဵၼ်လူင်ပွင်ၸိုင်ႈ မၼ်းလႆႈပဵၼ်တီႈၼၼ်ႈၼႃႇ ဢၼ်လႆႈပဵၼ်ၵေႃႈဢမ်ႇလႆႈပဵၼ်ၼႆပေႃးၼႃႇ။ ၵူၼ်းၵဝ်ႇၼႆႉ ႁဵတ်းမႃး 50-70 ပီဢႃႈ ဢမ်ႇလႅၵ်ႈလၢႆႈ၊ ၵူၼ်းမႂ်ႇၶိုၼ်ႈမႃးၼႆႉ ဢမ်ႇလႆႈ မိူင်းထႆးႁဝ်းဝႃႈၼေႃႈ။ မိူင်းႁဝ်းၶႃႈၼႆႉ ၶႅၼ်းၼႃႇလူး တႃႇတေၽဵဝ်ႈပႅတ်ႈၸဝ်ႈဢႃႇၼႃႇၼႆႉ ၶႅၼ်းၼႃႇ ယၢပ်ႇလိူဝ်မိူင်းထႆးၼႆႉထႅင်ႈၵွၼ်ႇၼႃႇ။ မိူင်းထႆးၼႆႉ ၶဝ်ယင်းလႆႈၵတ်းယဵၼ်တႄႉတႄႉ ဢမ်ႇမီးၽႂ်မႃးၸိမ်ၸွမ်းၵၢၼ်မိူင်း မိူင်းၶဝ်တႄႉတႄႉ။ မိူင်းႁဝ်းၶႃႈၼႆႉ ၶႄႇဝႃႈ ရတ်ႉသျႃးဝႃႈ ဢိၼ်းတီးယႃးဝႃႈ ၼႃႇ ဢၼ်တေမႃးၸိမ်ၸွမ်းမိူင်း ၵၢၼ်မိူင်း မိူင်းႁဝ်းဢႃႈ ၵမ်ႈပႃႈတင်းဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ် ဢေႃႉသထရေးလီးယႃးၶဝ် သမ်ႉပၼ်ႁႅင်းထႅင်ႈၽၢႆႇၼႃႇ ၶႄႇပၼ်ႁႅင်းထႅင်ႈၽၢႆႇ ရတ်ႉသျႃးၶဝ်ပၼ်ႁႅင်းထႅင်ႈၽၢႆႇ။ ပေႃးဝႃႈႁဝ်းဢမ်ႇႁူႉၶူင်းသၢင်ႈ တႃႇတေၵႄႈပၼ်ႁႃၼႆႉၼႆႉ ႁဝ်းတိုၵ်ႉဝႃႈ ၶိူဝ်းၵေႃႈၶိူဝ်းမႂ်း မိူင်းၵေႃႈမိူင်းမႂ်းလႄႈ ႁဝ်းတုၵ်ႉၶၵႂႃႇ ၵမ်ႇၽႃႇၶွင်ပိုၼ်းလွင်ႈၵေႃႈ တိုၵ်ႉမိူၼ်ၼႆၵူၺ်းၼႃႇ။ ပၢင်တိုၵ်းၵမ်ႇၽႃႇ လုမ်ႈၾႃႉပွၵ်ႈၵမ်းသၢမ် ၵိူတ်ႇၶိုၼ်ႈမႃးၵေႃႈ ႁဝ်းတိုၵ်ႉမိူၼ်ၼႆၵူၺ်းၼႃႇ။ ၸင်ႇလႆႈဝႃႈ ၶႃႈထိုင်လၢတ်ႈဝႃႈ 135 ၸၢဝ်းၶိူဝ်း ႁဝ်းယႃႇပေၽိတ်းၵၼ်။ ဢၼ်ႁဝ်းလူဝ်ႇၽိတ်း ဢၼ်ႁဝ်းလူဝ်ႇမၢင်ၼႆႉ ဢႃႇၼႃႇဢၼ်ယိပ်းမိူင်းႁဝ်းၼႆႉၵူၺ်း။ လုမ်းတြႃးၵေႃႈ ပဵၼ်မၼ်းၵုမ်းၵမ် လူႉသိုၵ်းမၢၼ်ႈၼႃႇ ၼႆၶႃႈၼႃႇ။ လွင်ႈႁူမ်ႇလူမ်ႈၵေႃႈ မၼ်းၵုမ်းၵမ်ၵူၺ်း ၵေႃႈမၼ်းႁဵတ်းၼႃႇ။ ၸင်ႇဝႃႈ ၸွမ်းလႅၼ်လိၼ်ၼႆႉ သိုၵ်းမၢၼ်ႈယူႇၵူႈတီႈလူးၼႃႇ ၼႆၶႃႈၼႃႇ။ ၵမ်းၼႆႉ ၵၢၼ်ပၢႆးမၢၵ်ႈမီး သိုၵ်းမၢၼ်ႈၵုမ်းၵမ်မူတ်းၶႃႈလူးၼႃႇ။ လူဝ်ႇၶုတ်းႁႄႈၶုတ်းၽွႆႈ ထၢၼ်ႇႁိၼ်တီႈလႂ် လူဝ်ႇၵႃႉမႆႉၶၢႆတွၵ်ႇတီႈလႂ် လူဝ်ႇဢဝ်ဢွၵ်ႇမိူင်းလႂ် မၢၼ်ႈၵုမ်းၵမ်မူတ်းဢႃႈ။ ၸိူင်ႉၼႆ ၵူၼ်းမိူင်းမီးသိၼ်မီးသဵင်ႁႃႉ မီးသူပ်းၵေႃႈ ဢမ်ႇၸၢင်ႈလၢတ်ႈဢႃႈၼႃႇ မီးတၢင်းႁူႉၵေႃႈ ဢမ်ႇၸၢင်ႈႁဵတ်းဢႃႈၼႃႇ။ ၸင်ႇဝႃႈ ႁဝ်းလူဝ်ႇမၢင်ပႅတ်ႈဢႃႇၼႃႇၵူၺ်း။ ႁဝ်းၵုမ်ႇဝႃႈ ၶိူဝ်းၵဝ်ၶိူဝ်းမႂ်း ဢမ်ႇမီးဝၼ်းတႃႇတေပေႉပိူၼ်ႈလႆႈ။ ႁဝ်းယႃႇပေလိုမ်းဝူၼ်ႉဝႃႈ ဢၼ်မႃးၼုၼ်လင်ပၼ်ႁႅင်းသိုၵ်းမၢၼ်ႈၼႆႉ မႁႃႇဢຳၼၢတ်ႈလူင်သီႇမိူင်းၶႃႈၼႃႇ။ မႁႃႇဢຳၼၢတ်ႈသီႇမိူင်းၼႆႉ ၼိုင်ႈၼႆႉမိူင်းၶႄႇ သွင်ၼႆႉရတ်ႉသျႃး သၢမ်ၼႆႉဢိၼ်းတီးယႃး သီႇၼႆႉဢီႇရၢၼ်းၶႃႈ။ သီႇမိူင်းၼႆႉ ပၼ်ႁႅင်းသိုၵ်းမၢၼ်ႈၶႃႈ။ ႁဝ်းတေသင်ၵႂႃႇပေႉသိုၵ်းမၢၼ်ႈ ပေႃးႁဝ်းတိုၵ်ႉဝႃႈ ဢၢႆႈဝႃႈၸီႇ ဢီႇဝႃႈၽဝ် ဢၢႆႈၶိူဝ်းၵဝ်ၶိူဝ်းမႂ်း ဢမ်ႇမီးဝၼ်းတႃႇတေပေႉသိုၵ်းမၢၼ်ႈလႆႈၼႃႇ။ ဢေႃႈၶႃႈ ၵႂၢမ်းမၢင်ပွၵ်ႈၵေႃႈ ပေႃးမီးၵႂၢမ်းထၢမ်ၵေႃႈ မီးၵႂၢမ်းတွပ်ႇၶႃႈၼေႃႈ။ ၶမ်ႈၼႆႉ လၢတ်ႈလွင်ႈသင်ၶႃႈ ဢမ်ႇတၼ်းလႆႈထွမ်ႇ ငဝ်းမၼ်းၶႃႈ ပီႈၸွမ်။ ဢေႃႈၶႃႈ ၶမ်ႈၼႆႉ လၢတ်ႈလွင်ႈ TNLA လႄႈ KIA လႄႈ တပ်ႉသိုၵ်းၸၢဝ်းၶိူဝ်း ၼႂ်းမိူင်းတႆးၼၼ်ႉၶႃႈၼေႃႈ။ ပေႃးပီႈၼွင်ႉၶဝ် ၶႂ်ႈပၼ်ႁႅင်း ၶဝ်ႈတူၺ်းၼႂ်း ယူႇထုပ်ႉ ၵေႃႈလႆႈၶႃႈၼႃႇ။ ပေႃးဝႃႈတူၺ်းၼႂ်း ယူႇထုပ်ႉ ယူႇထၢပ်ႈ လႄႈ မၼ်းတိုၼ်း ၶႃႈတိုၼ်းလူင်းဝႆႉပၼ်ဢဝ် ၵူႈဝၼ်းၶႃႈၼႃႇ။ ယွၼ်ႉယႃႈယဝ်ႉၼေႃႈ ဢမ်ႇၽွမ်ႉၵၼ်လႆႈ ဢမ်ႇၽွမ်ႉၵၼ်လႆႈၼႆႉ ဢၼ်ၼၼ်ႉၵေႃႈ ပႃးသုၼ်ႇၼိုင်ႈၶႃႈၼႃႇ။ မၼ်းယႃႈၼႆႉ မၼ်းပဵၼ်ပၢႆၵႅမ်မၼ်းၵူၺ်းၼႃႇ။ ဢၼ်မၼ်းၽွမ်ႉၵၼ်လႆႈ မၼ်းယွၼ်ႉပိူဝ်ႈ ဢွၵ်းဢေႃၵၢၼ်မိူင်း မၼ်းဢမ်ႇမိူၼ်ၵၼ်။ လွင်ႈယႂ်ႇၼႆႉ မၼ်းယူႇတီႈဢွၵ်းဢေႃ။ ပေႃးဝႃႈႁူႉဝႃႈ ဢွၵ်းဢေႃႁဝ်းၼႆႉ ႁဝ်းလူဝ်ႇတေႃႇသူႈၼႆႉ လူဝ်ႇတေႃႇသူႈၸဝ်ႈဢႃႇၼႃႇၵူၺ်း။ ပေႃးဝႃႈၽူႈၼမ်းမႃး ၵူႈၵေႃႉၵေႃႈ ပွင်ႇၸႂ်ၼႆၼႆႉ တႃႇႁဝ်းဢမ်ႇၽွမ်ႉမၼ်းၼႆႉ ဢမ်ႇမီးၼႃႇ။ ပေႃးယူႇမိူင်းႁဝ်းတႄႉ ၽိတ်းၵေႃႈ လူဝ်ႇဝႃႈမၢၼ်ႇမႅၼ်ႈဢႃႈ။ ဢေႃႈ မႅၼ်ႈၶႃႈ။ မိူင်းႁဝ်းတႄႉ မၢၼ်ႇ မၢၼ်ႇတႄႉ ဢဝ်ႁူၵ်းၵႄႉၼႆႉ ၸႂ်ႈဢေႃႈၼႆၼႃႇ မၼ်းမိူင်းႁဝ်းတႄႉၶႃႈၼႃႇ။ ၵူၼ်းတႆးၼႂ်းႁူဝ်ပၢၵ်ႇၵေႃႉၼၼ်ႉၶႃႈ ႁၼ်ၵူၼ်းဢမ်ႇသူၼ်ၸႂ်ၵၢၼ်မိူင်း 85% ဢေႃႈ ပီႈၸွမ် ပဵၼ်ယွၼ်ႉဢၼ်လႂ်ၶႃႈ။ ဢၼ်ၼၼ်ႉတႄႉ မၼ်းပဵၼ်လွင်ႈတႄႉၶႃႈ။ ပဵၼ်ယွၼ်ႉပိူဝ်ႈဢၼ်လႂ်လႃႇၼႆ ပၼ်ႁႃတီႈတႆးဢမ်ႇသူၼ်ၸႂ်ၵၢၼ်မိူင်းၼႆႉ မၼ်းယူႇတီႈၵူၼ်းဢွၼ်ႁူဝ်ႁဝ်းဢမ်ႇသူၼ်ၸႂ်ၵၢၼ်မိူင်း။ ၶဝ်သူၼ်ၸႂ်ဝႃႈ ႁဝ်းလူဝ်ႇမီးဢႃႇၼႃႇ ႁဝ်းလူဝ်ႇမီးသိုၵ်း ႁဝ်းလူဝ်ႇၵဵပ်းၶွၼ်ႇ ႁဝ်းလူဝ်ႇမီးငိုၼ်း လူဝ်ႇမီးႁိူၼ်းမီးယေး ၶႅမ်ႉၶႅမ်ႉ မီးလူတ်ႉမီးၵၢၼ်း ၶႅမ်ႉၶႅမ်ႉ ၵူၼ်းလူင်ႁဝ်းဝူၼ်ႉလႆႈၵႃႈၼႆႉၵူၺ်း ၵမ်ႈၼမ်ၼႆႉ မၼ်းလၢႆဝႃႈ ၵူၼ်းမိူင်းဢမ်ႇသူၼ်ၸႂ်ၵၢၼ်မိူင်း။ ပေႃးဝႃႈၵူၼ်းလူင်ႁဝ်းဝူၼ်ႉဝႃႈ ၵူၼ်းလူင်ၵူႈၵေႃႉၵေႃႉ တႃႇဝၢၼ်ႈမိူင်းၵဝ် တႃႇၸိုင်ႈမိူင်းၵဝ် တႃႇၸိူဝ်ႉၶိူဝ်းၵဝ် တႃႇၵူၼ်းမိူင်းႁဝ်းၼႆႉ ၶတ်းၸႂ်ၽွမ်ႉၵၼ်လႆႈၶႃႈလႃႈ။ ပေႃးၵူၼ်းလူင်ၽွမ်ႉၵၼ်ၼႆ ၵူၼ်းမိူင်းၼႆႉ ဢမ်ႇၶႂ်ႈႁဵတ်း တဵၵ်းၸႂ်မၼ်းမႃးႁဵတ်းဢႃႈ၊ ဢမ်ႇၶႂ်ႈၵႂႃႇ တဵၵ်းၸႂ်မၼ်းၵႂႃႇၼႃႇ၊ ဢမ်ႇၶႂ်ႈထွမ်ႇၵေႃႈ ႁဝ်းလူဝ်ႇလႆႈလၢတ်ႈပၼ် ႁႂ်ႈမၼ်းထွမ်ႇဢႃႈ ၵၢၼ်မိူင်းၼႆႉ ၼႆၶႃႈၼႃႇ။ မၼ်းလူဝ်ႇမီးၶႃႈၼႃႇ တႄႉတႄႉ။ မိူဝ်ႈလဵဝ်ၼႆႉ မၼ်းၸၢင်ႈဢႃႈလႄႈ ဝႃႈ ၵူၼ်းၼႆႉ မၼ်းမေႃတိုၵ်းသူၼ်းဢႃႈ ၸၢႆးငႃႇတိုၵ်းသူၼ်းဢႃႈ ၵႂႃႇၼႂ်းငၢၼ်းၼႆႉ လၢတ်ႈတီႈၸုမ်းၼႆႉ ပေႃးလၢတ်ႈဢၼ်လႂ်ၵေႃႈ ဢမ်ႇမႅၼ်ႈ ပိူၼ်ႈ ပိူၼ်ႈလဵတ်းပႅတ်ႈယဝ်ႉလႄႈၼေႃႈ။ ၺႃးတႆးၼႃးထွင်ႇၼႆႉ သႅၼ်းသႃႇမယႃႉလူး လွႆလႅမ် ဢၶျေႇဢၼေႇ ပေလူဝ်ႇၽိတ်းလႄႈၼႆၶႃႈၼေႃႈ၊ လွႆလႅမ်ၼႆၶႃႈၼေႃႈ။ ဢေႃႈ ၼၼ်ႉ တၢင်းလွႆလႅမ်ၼႆႉ မၼ်းၵေႃႈတိုၵ်ႉယဵၼ်ဝႆႉၶႃႈၼႃႇ မိူဝ်ႈလဵဝ်ၼႆႉၼေႃႈ။ တႆးၼႆႉ ပေႃးမိူၼ်ၼႂ်းၶွၵ်ႈ တေလႆႈႁိုင်ယဝ်ႉ၊ မိူင်းတႆး ပေႃးတီႈယူႇဢမ်ႇၵႅပ်ႈ တိုၼ်းဢမ်ႇၽွမ်ႉၵၼ်လႆႈ။ ဢေႃႈ မႅၼ်ႈႁႃႉ၊ ပိူဝ်ႈၼႂ်းၶွၵ်ႈၼႆႉ ၶဝ်ၽွမ်ႉၵၼ်တဵင်ႈဢေႃႈ၊ ၼႂ်းၶွၵ်ႈၶဝ်ဢႃႈ တူၵ်းၶွၵ်ႈၵၼ်ၼႃႇ ဢမ်ႇၽွမ်ႉ မီးၵေႃႉမီးသေၶႃႈၼႃႇ။ ႁဵတ်းဢဝ်တၢင်းႁၢင်ႈလီၵူၺ်းလႄႈ သိုၵ်းတႆး မၢင်ၵမ်းဢဝ်ၶႂ်ႈမိူၼ်ၸိူင်ႉမွၵ်ႇမွၼ်းၼမ်ႉႁႃႉၼေႃႈ။ ပေႃးႁဵတ်းဢဝ်ၵႂႃႇၸုၼ်ႉပႅတ်ႈလႄႈဝႃႈ ပေႃးဢဝ်လူႁိုဝ် မၼ်းႁဵဝ်ႇ မၼ်းၸွပ်ႇ ဢဝ်ၸုၼ်ႉပႅတ်ႈလႄႈၼႃႇ။ သိုၵ်းတႆးၵေႃႈ မိူၼ်ၼၼ်ၶႃႈလူး၊ ပေႃးတေမီးႁႅင်း ၶိုၼ်းတိုၵ်းၵၼ်ၼႃႇ၊ ပေႃးတေမီးႁႅင်းၵေႃႈ ၶႅၵ်ႉၵွင်ႈၼႆၼႆႉ။ ဢၼ်ၼၼ်ႉ ၶဝ်ဝႃႈ ပီႈၼွင်ႉၶဝ်ဝႃႈ ၶဝ်ၶႂ်ႈမႅၼ်ႈၼၼ်ႉၵေႃႈၼႃႇ။ ဢဝ်လူင်းၶမ်ႈၼႆႉ ၸင်ႇလႆႈ တေလႆႈထွမ်ႇၸွမ်းၵၼ် မိူဝ်ႈလဵဝ်ၼႆၶႃႈၼေႃႈ။ ဢေႃႈ ၶမ်ႈၼႆႉတႄႉ မၼ်းတေလိုၵ်ႉဢေႃႈၶႃႈ ပီႈၼွင်ႉၶဝ်၊ မၼ်းတေလူင်းတၼ်းၶႃႈၼေႃႈ။ မိူဝ်ႈၽုၵ်ႈတႄႉ ၼႄႈၼွၼ်းၶႃႈ တေမီးၶႃႈၼႃႇ။ ဢေႃႈၶႃႈ ၶမ်ႈၶိုၼ်းၼႆႉတႄႉၵေႃႈ လႆႈဝႃႈမီးၶၢဝ်းယၢမ်း 11 မူင်း မိူင်းထႆးၶႃႈၼေႃႈ။ မိူင်းတႆးၶႃႈတႄႉၵေႃႈ လႆႈဝႃႈ 10 မူင်းၶိုင်ႈၼၼ်ႉၶႃႈၼေႃႈ။ လႆႈဝႃႈလိုၵ်ႉဢေႃႈၼႆ ၶမ်ႈၼႆႉၵေႃႈ ယူႇတီႈၼႆႈသေလႄႈ ယွၼ်းလႆႈၶွပ်ႈၸႂ်တၢင်ႇထိုင်ပီႈၼွင်ႉၶဝ်ၵူႈၵေႃႉ တီႈဢၼ်ပၼ်ႁႅင်းၵၼ်မႃး ဝႃႈၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် မွၵ်ႇၵုလၢပ်ႇ ၸိူဝ်းၼႆႉၵေႃႈ ပဵၼ်ဢၼ်ယိၼ်းၸူမ်း ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဢၼ်တႅမ်ႈတၢင်ႇမႃး ဢၼ်မႃးတူၺ်းမႃးထွမ်ႇမႃးပၼ်ႁႅင်းၵၼ်ၼႆႉ ပဵၼ်ႁႅင်းၸႂ်တွၼ်ႈတႃႇၶႃႈႁဝ်းၵူႈၵေႃႉၼႆႉ ပဵၼ်ဢၼ်ယိၼ်းၸူမ်းၵူႈၵေႃႉယႂ်ႇၼမ်။ ၶမ်ႈၼႆႉၵေႃႈ ယွၼ်းႁႂ်ႈလႆႈလပ်းၽၼ်လီၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵၼ်ထႅင်ႈၵမ်းၼိုင်ႈ မႂ်ႇသုင်ၶႃႈ။